မိူဝ်ႈၼႆႉ ပီၶရိတ်ႉ 2025 လိူၼ်ဢေႇပရႄႇ လႆႈမႃး 3 ဝၼ်း တမ်ႈတီႈဝဵင်းၵဵင်းတူင်ႇ ၵျွင်းသီရိၼေႃႇႁဝ်း ၸင်ႇလႆႈမီးမႃး ၸဝ်ႈတႃႇၼႃႉႁဝ်းၶဝ် ဢဝ်ပေႃႈမႄႈ သွင်ၸဝ်ႈ ဢိၵ်ႇလႄႈ ၼၼ်ႇတေႃးၼၼ်ႇတႁႃႈၸဝ်ႈ ဢွၼ်ႁူဝ်ၼမ်းၼႃႈသေလႄႈ ဢၼ်ပဵၼ်ပေႃႈမႄႈၸဝ်ႈၵျေးၸူး တင်းသွင်ၽၢႆႇ လုင်းထုၼ်းၼီႇ ပႃႈၼွတ်ႉ ဢူးၸႃႇဝႃႇ ပႃႈၼၢင်းမူၺ် ဢွၼ်ႁူဝ်ၼမ်းၼႃႈသေလႄႈ ၸင်ႇလႆႈမီးတင်း တၵႃႇႁဝ်း လုင်းၸၢႆးဢွင်ႇထုၼ်း ပႃႈၼၢင်းလီသႅင် ႁွင်ႉဝႃႈ ၼၢင်းသႅဝ်းမူၺ် ဝၢၼ်ႈၼမ်ႉမေႃႇ ၵဵင်းတုင် ႁူမ်ႈလူၺ်ႈလုၵ်ႈယိင်း ၼၢင်းၶမ်းလီ ပီႈၼၢင်း ၼၢင်းၶမ်းလီ လုၵ်ႈယိင်း ၼၢင်းလၢဝ်ၽွမ်း ၼၢင်းမွၼ်းသႅင်ႁဝ်းၶဝ် တင်းႁေႃတင်းႁိူၼ်း ၼင်ႇႁိုဝ်ပေႃးတေဢွၵ်ႇမူၼ်ႉပူၼ်ႉလွတ်ႈသမ်ႇသဝတ်ႉတုၵ်ႉၶၼၼ်ႉ ၼႆႉ ယိူင်းဢၢၼ်းၼင်ႇၼႆ ၸင်ႇဢဝ်လုၵ်ႈလၢင်းၵၢင်တွင်ႉငဝ်ႈဢူၵ်း ၸဝ်ႈၵဝ်ႇ ဢၼ်ပဵၼ်ၸၢႆးသၢႆၶိူဝ်း လႄႈ လၢၼ်ၸၢႆးသွင်ၸၢႆး တင်းမူတ်းတင်းသဵင်ႈ ဢဝ်လုၵ်ႈလၢၼ်ႁဝ်း ၶဝ်ႈထမ်းၼႂ်းသႃႇသၼႃႇၶမ်းၽြႃးပဵၼ်ၸဝ်ႈ ႁပ်ႉဢဝ်ၶူဝ်းမွၼ်ႇ ဢမူၺ်ႇသႃႇသၼႃႇၽြႃးပဵၼ်ၸဝ်ႈ တမ်ႈတီႈၵျွင်းသီရိၼေႃႇ ၵဵင်းတုင် ၼႆႉ မိူဝ်ႈၼႆႉလႆႈဝႃႈ ႁဝ်း ပေႃႈႁဝ်းၶဝ် လုင်းဢွင်ႇထုၼ်းႁဝ်းၶဝ် မႄႈဢွၵ်ႇၼၢင်းသႅဝ်းမူၺ်ႁဝ်းၶဝ် ႁွပ်ႇႁွင်ႉယုၵ်ႉယွင်ႈဢဝ်လုၵ်ႈၸဝ်ႈၵဝ်ႇ ႁႂ်ႈလႆႈၶိုၼ်ႈထိုင်ၽဝၸၼ်ႉသုင်ၼႆႉ ၼေႃႈ ၼႆႉပွင်ႇဝႃႈ ပဵၼ်ပွႆးဢၼ်ႁွပ်ႇႁွင်ႉယုၵ်ႉယွင်ႈ ႁႂ်ႈလုၵ်ႈလၢင်းၸဝ်ႈၵဝ်ႇ ႁႂ်ႈပဵၼ်ၸိူဝ်ႉၽၼ်းပႃႇရမီႇၵႂႃႇ ဝၼ်းတႃႇမိူဝ်းၼႃႈၼႆလႄႈ ဢဝ်လုၵ်ႈႁဝ်းလၢၼ်ႁဝ်း ၶိုၼ်ႈပဵၼ်သၢင်ႇ ဝႃႈၼၼ် ၵေႃႈပဵၼ်ၵုသူဝ်ႇ ပူၵ်းပွင်သႃႇသၼႃႇပိူင်ၼိုင်ႈၼႆၼေႃႈ ႁႂ်ႈလုၵ်ႈႁဝ်းလၢၼ်ႁဝ်း မႃးယူႇၼႂ်းသႃႇသၼႃႇၽြႃးပဵၼ်ၸဝ်ႈ ႁႂ်ႈလႆႈမိုတ်ႈၵိုဝ်းသႃႇသၼႃႇ ႁႂ်ႈလႆႈမႆဝဵၼ်းၽႃႈလိူင်သၢင်ႇၵၢၼ်းၼႆႉ ဢၼ်ၼႆႉပဵၼ်ယိူင်းဢၢၼ်း ၵၢင်ၸႂ်ပေႃႈမႄႈပုတ်ႉထၽႃႇသႃႇၵူႈၵေႃႉၼေႃႈ။ ၸၢဝ်းၶိူဝ်းၵူႈယၢမ်း ပုတ်ႉထၽႃႇသႃႇႁဝ်း ပေႃးမီးလုၵ်ႈၸၢႆးမႃးယဝ်ႉၼႆၵေႃႈ ၼႂ်းၸႂ်ၼႆႉ တိုၼ်းတႅပ်းတတ်းဝႃႈ ၵေႃႈမီးလုၵ်ႈၸၢႆးယဝ်ႉ ဝၢႆးၼႆႉ ပေႃးလုၵ်ႈၸၢႆးၵေႃႈ ယႂ်ႇမႃးဢိတ်းၼိုင်ႈ ၵေႃႈလႆႈဢဝ်ႁဵတ်းၸဝ်ႈသၢင်ႇၼႆႉ ဢၼ်ၼႆႉပဵၼ်ပေႃႈမႄႈ ၸၢဝ်းၶိူဝ်းၵူႈယၢမ်း ပုတ်ႉထၽႃႇသႃႇၼႆႉ မီးၸႂ်တႂ်ႈမွင်း မုင်ႈမွင်းဝႆႉၸိူင်ႉၼႆမႃး တင်းႁိုင်လႄႈ မိူဝ်ႈၼႆႉထိုင်ဝၼ်း ၵၢင်ၸႂ်ပေႃႈဢွင်ႇထုၼ်းႁဝ်း မႄႈဢွၵ်ႇလီသႅင်ႁဝ်းၶဝ် တဵမ်ထူၼ်ႈၵႂႃႇယဝ်ႉၼႆၵေႃႈ လႆႈႁူမ်ၸူမ်းၸွမ်း တၢင်းလီၵုသူဝ်ႇႁဝ်း လႆႈဢွင်ႇမၢၼ်ၵႂႃႇၼၼ်ႉ တႄႉတႄႉဝႃႈဝႃႈ ၼေႃႈ။ တၢင်းလူႇႁဝ်းမိူဝ်ႈၼႆႉၼႆႉ ၽဝၸဝ်ႈသၢင်ႇဢၼ်ၼၼ်ႉ တႄႇမႃးတီႈလႂ်ၼႆ ၽွင်းမိူဝ်ႈၽြႃးပဵၼ်ၸဝ်ႈ တႄႇပဵၼ်ၽြႃးမႃးမႂ်ႇၼၼ်ႉၼႆ ၸဝ်ႈသၢင်ႇၼႆႉ မၼ်းပႆႇမီး ဝႃႈမႃးပဵၼ် ႁပ်ႉဢဝ်သရၼၵုင်ႇသၢမ်ပႃးၼႆၵေႃႈ ပဵၼ်ရႁၢၼ်းၵမ်းလဵဝ်။ ၵူၺ်းၵႃႈ ထိုင်တီႈဝႃႈ ၽြႃးပဵၼ်ၸဝ်ႈႁဝ်း ယေႃးၶိင်းၽႅဝ် မိူဝ်းတီႈမိူင်းၵပ်ႉပိလဝတ်ႉ ပွၵ်ႈၵမ်းႁူဝ်ႁႅၵ်ႈ ၵမ်းဢွၼ်တၢင်းသုတ်းၼၼ်ႉ ၼၢင်းယသေႃးထရႃႇ ၼၢင်းယသေႃးၼႆႉ မၼ်းၵေႃႈၸႂ်ႉႁႂ်ႈလုၵ်ႈၸၢႆးမၼ်း ရႃႇႁုလႃႇ မိူဝ်းယွၼ်းၶူဝ်းမွၼ်ႇဢမူၺ်ႇတီႈၽြႃးပဵၼ်ၸဝ်ႈ ၼေႃႈ။ ၼႆႉပဵၼ်ပေႃႈမႂ်း မိူဝ်းယွၼ်းဢမူၺ်ႇတီႈပေႃႈမႂ်းလႄႈၼႆ ၸႂ်ႉႁႂ်ႈမိူဝ်းယွၼ်းၶူဝ်းမွၼ်ႇဢမူၺ်ႇ။ ၽြႃးပဵၼ်ၸဝ်ႈၵေႃႈဝႃႈ ဢေႃႈ လုၵ်ႈၸၢႆးၵဝ် ရႃႇႁုလႃႇၼႆႉ တႃႇတေပၼ်ၶူဝ်းမွၼ်ႇဢမူၺ်ႇမၼ်းၵေႃႈ ၵဝ်ၵေႃႈမီးယူႇ။ ၵူၺ်းၵႃႈ ၵဝ်တေဢဝ်ဢမူၺ်ႇသင်ပၼ် ၶူဝ်းမွၼ်ႇၸိူင်ႉႁိုဝ်ပၼ်ၼႆ ၽြႃးပဵၼ်ၸဝ်ႈဝူၼ်ႉဝႃႈ ပေႃးတေဢဝ်ၶူဝ်းမွၼ်ႇဢမူၺ်ႇ လေႃးၵီႇပၼ်ၼႆ လုၵ်ႈၸၢႆးၵဝ်ၼႆႉ ၼေႃႈ သမ်ႇသရႃႇမၼ်းတေယိုၼ်းယၢဝ်းၵႂႃႇ တေလႆႈတုၵ်ႉၶ ၼႂ်းသမ်ႇသရႃႇယဝ်ႉ။ ၵွပ်ႈၼႆလႄႈ ဢၼ်လီတီႈသုတ်းၼၼ်ႉ ၵေႃႈတေဢဝ်ၶူဝ်းမွၼ်ႇ သႃႇသၼႃႇၼႆႉပၼ်ၼႆလႄႈ ၸၢႆးရႃႇႁုလႃႇၵေႃႈ ၸွမ်းယွၼ်းဢမူၺ်ႇ ၽႅဝ်ထိုင်တီႈဝတ်ႉတီႈၵျွင်း ၽြႃးပဵၼ်ၸဝ်ႈၼၼ်ႉၼႃႇ။ ၽြႃးပဵၼ်ၸဝ်ႈၵေႃႈ ပေႃးၽႅဝ်ၵႂႃႇတီႈဝတ်ႉတီႈၵျွင်းၵေႃႈ ဝႃႈပၼ်တီႈၸဝ်ႈသႃႇရိပုတ်ႉတရႃႇ၊ သႃႇရိပုတ်ႉတရႃႇဢိူၺ်း ဢဝ်လုၵ်ႈၸၢႆးႁဝ်း ရႃႇႁုလႃႇၼႆႉ ၶၢမ်ႇပဵၼ်သၢင်ႇႁႂ်ႈလႄႈ ၼႆဝႃႈၸိူင်ႉၼႆ။ ၸဝ်ႈရႃႇႁုလႃႇ တေၶၢမ်ႇပဵၼ်သၢင်ႇၼႆၼႆ ၸဝ်ႈသႃႇရိပုတ်ႉတရႃႇၵေႃႈ ပႆႇယၢမ်ႈၶၢမ်ႇတူၺ်းသေပွၵ်ႈ။ ၸင်ႇလႆႈထၢမ်ၽြႃးပဵၼ်ၸဝ်ႈဝႃႈ တေလႆႈႁဵတ်းႁိုဝ်ၶၢမ်ႇပၼ်ၶႃႈ။ ၽြႃးပဵၼ်ၸဝ်ႈဝႃႈ မၢႆၼိုင်ႈ တေလႆႈ တႃႇတေပဵၼ်ၸဝ်ႈသၢင်ႇၼၼ်ႉ မၢႆၼိုင်ႈၼႆႉ တေလႆႈထႃးပႅတ်ႈႁူဝ်လွမ်ႉဢႃႉ ၼေႃႈ။ တၵႃႇၶဝ်တွင်းဝႆႉ မၢႆၼိုင်ႈၼႆႉ တေလႆႈထႃၶူၼ်ႁူဝ်၊ မၢႆၼိုင်ႈၼႆႉ တေလႆႈႁဵတ်းသင်ၵေႃႈ တေလႆႈထႃၶူၼ်ႁူဝ် ပၢတ်ႇၵဝ်ႈထႃႁူဝ်ဢႃႉ မၢႆၼိုင်ႈၼႆႉၼေႃႈ။ မၢႆၼိုင်ႈ တေလႆႈပၢတ်ႇၵဝ်ႈထႃႁူဝ်။ မၢႆသွင် တေလႆႈလူတ်းပႅတ်ႈၶူဝ်းၵူၼ်းႁိူၼ်းၼႆႉ တေလႆႈၼုင်ႈသၢင်ႇၵၢၼ်း။ မၢႆသွင်ၼႆႉ တေလႆႈလူတ်းပႅတ်ႈၶူဝ်းၵူၼ်းႁိူၼ်းၼႆႉ တေလႆႈၼုင်ႈသင်ၵေႃႈ တေလႆႈၼုင်ႈသၢင်ႇၵၢၼ်း။ မၢႆသၢမ် ၵေႃႉဢၼ်တေမႃးဝူတ်ႈပဵၼ်ၸဝ်ႈသၢင်ႇၼႆႉၼႆႉ တေလႆႈႁပ်ႉသရၼၵုင်ႇသၢမ်ပႃး။ တေလႆႈႁပ်ႉသရၼၵုင်ႇလၢႆပႃး။ ပေႃးပၵ်းပိူင် ဢိင်ႇၵႃႇလၵ်ႉၶၼႃႇသၢမ်ဢၼ်ၼႆႉ တဵမ်ထူၼ်ႈၼႆၵေႃႈ ဢဝ်ႁဵတ်းပဵၼ်ၸဝ်ႈသၢင်ႇလႆႈယဝ်ႉၼႆ။ ၽြႃးပဵၼ်ၸဝ်ႈဝႃႈတီႈၸဝ်ႈသႃႇရိပုတ်ႉတရႃႇၸိူင်ႉၼႆလႄႈ ၸဝ်ႈသႃႇရိပုတ်ႉတရႃႇၵေႃႈ ႁွင်ႉဢဝ် ရႃႇႁုလႃႇႁေ ၵႃႇထႃႇၶူၼ်ႁူဝ်ႁေ လၢႆႈပၼ်ၶူဝ်းၵူၼ်းႁိူၼ်းၼႆႉ ဢဝ်သၢင်ႇၵၢၼ်းမႃးဝဵၼ်းပၼ်ႁေ ႁဵတ်းပဵၼ်ဢုပၸ်ႉၸေႇၵေႃႈ ႁပ်ႉဢဝ် ၶျႃႉပၼ်သရၼၵုင်ႇသၢမ်ပႃး။ ပေႃးဝႃႈၸဝ်ႈသၢင်ႇဢွၼ်ႇႁပ်ႉဢဝ်သရၼၵုင်ႇသၢမ်ပႃးၼႆၵေႃႈ ဢၼ်ၼႆႉၶဝ်ႈပဵၼ်ၸဝ်ႈသၢင်ႇယဝ်ႉ ၸင်ႇဝႃႈ တႃႇမၼီႇဢသ ရႃႇႁုလႃႇၵ ဝႃႈ ၸဝ်ႈသၢင်ႇၼႆႉ ပိုၼ်းမၼ်းတႄႇၵႃႈလႂ်မႃးၼႆ တၵႃႇၶဝ် တေလႆႈဢွၼ်ၵၼ်တွင်းဝႆႉဝႃႈ တႄႇမႃးတီႈၸဝ်ႈရႃႇႁုလႃႇၼႆ။ တႄႇမႃးတီႈလႂ်ၵေႃႈ တႄႇမႃးတီႈၸဝ်ႈရႃႇႁုလႃႇ။ ၵမ်းၼႆႉ ၸိူဝ်းဢၼ်ၶဝ်ႈမႃးပဵၼ်ၽွင်းၸဝ်ႈသၢင်ႇၼႆႉၼႆ 7 ၶူပ်ႇၵေႃႈမီး 5 ၶူပ်ႇၵေႃႈမီး မၢင်ၸိူဝ်းသမ်ႉလဵၵ်ႉၼႃႇၵေႃႈမီး ဝၢႆးမႃး မိူၼ်ၼင်ႇဝႃႈ တတဝၵီႇၶဝ်ၸိူဝ်းၼၼ်ႉၼႆႉ ၶဝ်ၵေႃႉလဵၵ်ႉၼႃႇ ၼေႃႈ ၵၢင်ၶိုၼ်းမႃးၵေႃႈ ၼွၼ်းႁွင်ႉႁွင်ႉႁႆႈႁႆႈ ယဵဝ်ႈသႂ်ႇၽႃႈ ၶီႈသႂ်ႇၽႃႈ ၸိူဝ်းၼႆႉၵေႃႈပဵၼ်။ ၸဝ်ႈရႁၢၼ်းၶဝ်သမ်ႉ လႆႈႁဵတ်းၵၢၼ်တြႃးလီလီ လႆႈတုၵ်ႉၶၸွမ်း ၽႃႉလဵၵ်ႉၽႃႉၼွႆႉဢွၼ်ႇၸိူဝ်းၼႆႉၼႆ။ ၽြႃးပဵၼ်ၸဝ်ႈဝႃႈ ႁဝ်းၶႃႈ ၸဝ်ႈရႁၢၼ်းၶဝ်ဝႃႈ ပေႃးႁႅင်းလဵၵ်ႉၼႃႇၵေႃႈ မၼ်းသုၵ်ႉသၵ်ႉၼႂ်းၼႃႈၵၢၼ်သႃႇသၼႃႇ တေဢဝ်ၸူဝ်ႈပၢၼ်ၶၢဝ်းလႂ်လႄႈ ႁဵတ်းပဵၼ်ၸဝ်ႈသၢင်ႇလႆႈ။ ၽြႃးပဵၼ်ၸဝ်ႈၵေႃႈ တူၺ်းႁၼ် မၢင်ၸဝ်ႈမၢင်ပႃးၼႆႉ 5 ၶူပ်ႇၵေႃႈ ပဵၼ်ရႁၼ်းတႃႇၵေႃႈမီး၊ 7 ၶူပ်ႇ ပဵၼ်ရႁၼ်းတႃႇၵေႃႈမီး။ ၵေႃႈ ၽြႃးပဵၼ်ၸဝ်ႈ ယိူင်းဢၢၼ်းၸိူင်ႉၼႆလႄႈ တႃႇတေဢဝ်ၶၢမ်ႇပဵၼ်ၸဝ်ႈသၢင်ႇလႆႈၼၼ်ႉၼႆ ၸမ်ဝႃႈ ဢႃႇယုလုၵ်ႈဢွၼ်ႇၵေႃႉၼၼ်ႉ လႆႈလၢႆၶူပ်ႇၼႆတႄႉၵေႃႈ ၽြႃးပဵၼ်ၸဝ်ႈဝႃႈ မၼ်းၵိၼ်ၶဝ်ႈဝႆႉဝႃႈ၊ မၼ်းဢဝ်ၶဝ်ႈသႂ်ႇၼႂ်းဝၢၼ်ႇမၼ်းၼႆႉ ၵိၼ်ၶဝ်ႈဝႆႉ၊ လုၵ်ႈဢွၼ်ႇၵေႃႉၼႆႉ ၵိၼ်ၶဝ်ႈဝႆႉ။ ႁဵတ်းသင်ဝႆႉၵေႃႈ ၵိၼ်ၶဝ်ႈဝႆႉႁေ ပေႃးဝႃႈၵႃႁိုဝ် ၵႆႇႁိုဝ် ၼေႃႈ မၼ်းဢဝ်ဝၢၼ်ႇၶဝ်ႈမၼ်း တမ်းဝႆႉၽၢႆႇၼႃႈမၼ်း သွင်ႇၼႃႈမၼ်းၼၼ်ႉ၊ ပေႃးဝႃႈၵႃဝႃႈ ၵႆႇဝႃႈ မႃးသၵ်းၵိၼ်ၶဝ်ႈမၼ်း ပေႃးမၼ်းမီးတၢင်းႁူႉဝႃႈ ဢႃႈ ၼႆႉပဵၼ်ဝၢၼ်ႇၶဝ်ႈၵဝ်ဢေႃႈ၊ ၵႃမႃးလၵ်ႉၵိၼ်ၶဝ်ႈၵဝ်ဢေႃႈ၊ ၵႆႇမႃးဢဝ်ၵိၼ်ၶဝ်ႈၵဝ်ဢေႃႈၼႆ ပေႃးဝႃႈမၼ်းမေႃလမ်းၵႆႇႁင်းၵူၺ်း မေႃလမ်းၵႃႁင်းၵူၺ်းၼႆတႄႉ လုၵ်ႈဢွၼ်ႇၵေႃႉၼႆႉ ဢဝ်ႁဵတ်းပဵၼ်ၸဝ်ႈသၢင်ႇလႆႈဢေႃႈၼႆ ၽြႃးပဵၼ်ၸဝ်ႈ တႅပ်းတတ်းၸိူင်ႉၼႆဢေႃႈ။ ဢမ်ႇၸႂ်ႈဝႃႈ ဢႃႇယုလၢႆၶူပ်ႇလႄႈ တေလႆႈႁဵတ်းၸဝ်ႈသၢင်ႇ၊ ပေႃးဢမ်ႇၸႂ်ႈတဵမ်တၢၼ်ႇၼႆႉ ပႆႇလႆႈႁဵတ်းၸဝ်ႈသၢင်ႇၼႆ ၽြႃးပဵၼ်ၸဝ်ႈဝႃႈ။ မိူဝ်ႈလႂ်ဝႃႈ လုၵ်ႈဢွၼ်ႇၵေႃႉၼႆႉ မီးတၢင်းႁူႉဝႃႈ ၼႆႉပဵၼ်ဝၢၼ်ႇၶဝ်ႈၵဝ် ၵႃမႃးဢဝ်ၵိၼ်ၼႆ ၼႆ မၼ်းမေႃလိုပ်ႈၵႃပႅတ်ႈၼႆ ၵေႃႉၼႆႉ ဢဝ်ႁဵတ်းပဵၼ်ၸဝ်ႈသၢင်ႇလႆႈယဝ်ႉၼႆဝႃႈ။ ၸဝ်ႈသၢင်ႇႁဝ်းသၢမ်ပႃးၼႆႉ ပွင်ႇမႄႈၶဝ်ဝူၼ်ႉတူၺ်း ၸွင်ႇၶဝ်မေႃလိုပ်ႈၵႃဝႃႈ။ ပေႃးၼႆတႄႉ ႁဵတ်းပဵၼ်ၸဝ်ႈသၢင်ႇၼႆႉ ပဵၼ်လႆႈယဝ်ႉၼေႃႈ။ ၵေႃႈမႄႈ ႁဵတ်းပဵၼ်ၸဝ်ႈသၢင်ႇႁေ ပေႃးဝႃႈပဵၼ်ၸဝ်ႈသၢင်ႇယဝ်ႉၼႆ ပေႃႈဢွၵ်ႇမႄႈဢွၵ်ႇၶဝ် သမ်ႉၶိုၼ်းလႆႈဝႆႈ လုၵ်ႈလဵၵ်ႉလုၵ်ႈၼွႆႉၸဝ်ႈၵဝ်ႇဢၼ်ၼႆႉ ၸွင်ႇလႆႈဝႆႈ၊ လႆႈဝႆႈ ၵွပ်ႈသင်လႄႈလႆႈဝႆႈလႃႇၼႆ ႁဝ်းမႃးဝူၼ်ႉတူၺ်း။ မိူဝ်ႈၵႆႈ တၵႃႇၶဝ် ႁပ်ႉဢဝ်သိၼ်ႁႃႈ၊ ႁပ်ႉဢဝ်သိၼ်ၼင်ႇ သိၼ်ႁႃႈ၊ ႁပ်ႉဢဝ်ၼိုင်ႈၵမ်းၼႆႉ ႁပ်ႉလႆႈၼိုင်ႈသဵၼ်ႈ ၼိုင်ႈသဵၼ်ႈၵူၺ်းၼၼ်ႉ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိၼႆႉ ပေႃးဝႃႈမိၼႆႉ ၼိုင်ႈၵမ်းၼႆႉ သိၼ်ၼႆႉ မၼ်ႈၵႂႃႇၼိုင်ႈသဵၼ်ႈၼေႃႈ။ ဢတိၼ်ႇၼႃႇတႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိၼႆႉ သွင်သဵၼ်ႈၼေႃႈ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိၼႆႉ သၢမ်သဵၼ်ႈၼေႃႈ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိၼႆႉ လၢႆသဵၼ်ႈၼေႃႈ၊ သီႇသဵၼ်ႈၼေႃႈ။ သုရႃႇမေႇရယ မၸ်ႉၸပမႃႇတတ်ႉထႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိၼႆႉ လၢႆသဵၼ်ႈ၊ ႁႃႈသဵၼ်ႈၼေႃႈ။ လႆႈဝႃႈမိႁႃႈၵမ်းမိူၼ်ၼႆ။ မိၼႆႉ လႆႈဝႃႈလၢႆမိ၊ လႆႈႁႃႈမိ ၸင်ႇလႆႈႁႃႈသဵၼ်ႈဢေႃႈ။ ၵူၺ်းၵႃႈ ၸဝ်ႈသၢင်ႇၶဝ်ၼႆႉ မၼ်းပဵၼ်ၸိူင်ႉၼၼ်။ ဢၼ်ၸဝ်ႈသၢင်ႇၶဝ်ၼႆႉ ပေႃးဝႃႈၶဝ်ၸဝ်ႈဝႃႈ ၼေႃႈ သြႃႇၸဝ်ႈၶဝ် ၶျႃႉပၼ် မိူဝ်ႈၵၢင်ၸဝ်ႉ မိူဝ်ႈၸဝ်ႉၼၼ်ႉ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ ၼႆ ပေႃးၶဝ်ၸဝ်ႈဝႃႈ မိသၢမ်မိၼႆႉ သုတ်းယဝ်ႉၼႆၵေႃႈ သိၼ်ၸဝ်ႈသၢင်ႇၼႆႉ မၼ်းၸပ်းတူဝ်ၽႃၶိင်းၵႂႃႇ ပဵၼ်ၸဝ်ႈသၢင်ႇၵမ်းလဵဝ်ဢႃႈ။ ၼႆႉ သိၼ်ၶဝ်ၸဝ်ႈၼႆႉ သိၼ် 10 ၵေႃႈ ၸပ်းတူဝ်ၵႂႃႇယဝ်ႉ ၼေႃႈ။ သေႇၶိယ 75 ၵေႃႈ ၸပ်းတူဝ်ၵႂႃႇယဝ်ႉ။ ၶၼ်ႇၵဝုတ်ႉ သုလၵ်ႉၶၼဝုတ်ႉ 14 ၼႆႉၵေႃႈ ၸပ်းတူဝ်ၽႃၶိင်းၵႂႃႇ၊ လိင်ႇ 10 ပိူင် တၢမ်ႇ 10 ပိူင် ၸပ်းတူဝ်ၽႃၶိင်းၵႂႃႇ။ သိၵ်ႉၶႃႇပုၵ်ႉၸဝ်ႈသၢင်ႇၼႆႉ 100 လိူဝ်ၼႆႉ ၶဝ်ၸဝ်ႈမီးသိၼ်ၵႂႃႇ ၼမ်ႁေ တၵႃႇၶဝ်၊ တၵႃႇၶဝ်ၼႆႉ မီးႁႃႈသဵၼ်ႈၵူၺ်း၊ မီးလၢႆသဵၼ်ႈ။ ၸဝ်ႈသၢင်ႇၶဝ်ၼႆႉ မီးပၢၵ်ႇပၢႆ ၵွပ်ႈၼႆလႄႈ ၸိူဝ်းပဵၼ်ၵူၼ်းႁိူၼ်းၼႆႉ ပဵၼ်ဢူႈမႄႈၸဝ်ႈသၢင်ႇၶႃႈယဝ်ႉ၊ ပဵၼ်ပူႇၼၢႆးၸဝ်ႈသၢင်ႇၶႃႈယဝ်ႉ၊ တွင်ႉတေလႆႈဝႆႈၸဝ်ႈသၢင်ႇဢၼ်ၼၼ်ႉ ၵွပ်ႈသင် မုၼ်သိၼ်ၶဝ်ၼႆႉ ယႂ်ႇႁေၵူၼ်းႁိူၼ်း၊ ႁဝ်းလူဝ်ႇပွင်ႇၸႂ်ၸိူင်ႉၼႆဢႃႈ။ ၼေႃႈ ႁဝ်းဝႆႈသၢင်ႇၵၢၼ်းၼႆၵေႃႈ ဢမ်ႇၸိုင်ၵေႃႈ ဝႆႈမုၼ်သိၼ်ၶဝ်ၸဝ်ႈ ဝႆႈသင်ၶဝ်ၸဝ်ႈ လႆႈဝႃႈၸဝ်ႈသၢင်ႇၵၢၼ်းၸိူဝ်းၼႆႉ ၶဝ်ၸဝ်ႈပဵၼ်ၸဝ်ႈသိၼ်ထမ်းၵႂႃႇၼႆႉ ၶဝ်ပဵၼ်ၸဝ်ႈဢၼ်ပုၵ်ႉၵူဝ်ႇဢၼ်မီးသိၼ်မီးထမ်းၵႂႃႇလႄႈ ၼႆႉ ႁဝ်းလႆႈယုၵ်ႉယွင်ႈၶဝ် လုၵ်ႉတီႈၽဝမီးသိၼ်ႁႃႈၵေႃႈ ၶိုၼ်ႈထိုင်ၽဝမီးသိၼ် ၸဝ်ႈသၢင်ႇၵႂႃႇၼႆ ပွင်ႇဝႃႈႁဝ်းႁွပ်ႇႁွင်ႉယုၵ်ႉယွင်ႈႁႂ်ႈလုၵ်ႈႁဝ်းလၢၼ်ႁဝ်း ၶိုၼ်ႈထိုင်တီႈသုင်ၼႃႇ။ ၵႂၢမ်းတႆးႁဝ်းၵေႃႈဝႃႈ ဝႃႈၸိူင်ႉႁိုဝ်ၼႆ တၵႃႇၶဝ် ပီႈၼွင်ႉၵဵင်းတုင် ဝႃႈၸွမ်းဢိတ်းၼေႃႈ။ ႁဝ်းယွင်ႈပိူၼ်ႈၶိုၼ်ႈ ႁဝ်းၵေႃႈၶိုၼ်ႈ ၸိုၼ်ႈသႂ်ၸႃႉၼႂ်းၼွၵ်ႈ။ ႁဝ်းယွင်ႈပိူၼ်ႈၶိုၼ်ႈ ႁဝ်းၵေႃႈၶိုၼ်ႈ ၸိုၼ်ႈသႂ်ၸႃႉၼႂ်းၼွၵ်ႈ။ ၼႆႉ ပေႃးႁဝ်းယွင်ႈပိူၼ်ႈၶိုၼ်ႈၼႆၵေႃႈ ၵုင်ႇမုၼ်ႁဝ်းၵေႃႈၶိုၼ်ႈၼၼ်ႉလႄႈ ၸွင်ႇၶိုၼ်ႈ ၶိုၼ်ႈ။ ပေႃႈႁဝ်းၶဝ် ပေႃႈဢွင်ႇထုၼ်းႁဝ်းၶဝ် မႄႈႁဝ်းၶဝ် ၼႆၵေႃႈ ပဵၼ်ပေႃႈသၢင်ႇႁဝ်းၼႆႉ ၼႆ ၵုင်ႇမုၼ်ၵေႃႈၶိုၼ်ႈၸွမ်း ၸွင်ႇၶိုၼ်ႈ ၶိုၼ်ႈ။ ပီႈၼွင်ႉၸိူဝ်းမႃးႁၼ် မႃးသူႇမႃးၸႂ်း မႃးၶဝ်ႈႁူမ်ႈပွႆးၼႆၵေႃႈ ဢလူဝ်း ၵမ်းၼႆႉတႄႉ ၸူမ်းဢႃႈၼေႃႈ ႁဝ်းမီးလုၵ်ႈသၢင်ႇႁဝ်းၼႆႉ ၸူမ်း ႁဝ်းမီးလၢၼ်သၢင်ႇႁဝ်းၼႆႉ ၵုင်ႇမုၼ် ပေႃႈမႄႈၼႆႉၵေႃႈ ၶိုၼ်ႈၸွမ်း ၵွပ်ႈသင် ႁဝ်းယွင်ႈပိူၼ်ႈၶိုၼ်ႈၼၼ်ႉၼႃႇ။ ပေႃးႁဝ်းယွင်ႈပိူၼ်ႈၶိုၼ်ႈၵေႃႈ ၵုင်ႇမုၼ်ႁဝ်းၵေႃႈၶိုၼ်ႈ။ ထႅင်ႈပိူင်ၼိုင်ႈၵေႃႈ ဝႃႈၸိူင်ႉႁိုဝ် ၵုသူဝ်ႇႁဝ်းၵေႃႈၶိုၼ်ႈမႃးၼႆႉ ဢီႈသင်ၶိုၼ်ႈမႃးထႅင်ႈ။ ၼႆႉပဵၼ်ၵုသူဝ်ႇႁၢင်ႈၼႆႉ ၵုသူဝ်ႇပူၵ်းပွင်သႃႇသၼႃႇ ႁႂ်ႈလုၵ်ႈႁဝ်းလၢၼ်ႁဝ်း မႃးယူႇသဝ်းတီႈၼႂ်းသႃႇသၼႃႇ ၸူဝ်ႈၵႅပ်ႉၸူဝ်ႈၶၢဝ်းၵေႃႈယဝ်ႉ။ ဢၼ်ၼႆႉ ပေႃးဝႃႈမၼ်းမီးသိၼ်မီးထမ်းၵႂႃႇ ပေႃးၼႆၸိုင် ဢၼ်ၼႆႉမုၼ်လီမၼ်းယႂ်ႇထိူၼ်ႇၼေႃႈ ၼေႃႈ။ ၸင်ႇဝႃႈ သူၵေႃႈႁဝ်းၼႆႉ လူဝ်ႇလႆႈပဵၼ်ၵူၼ်းၸၼ်ႉသုင်ဢႃႈ။ တႃႇပဵၼ်ၵူၼ်းၸၼ်ႉသုင်ၼၼ်ႉၼႆၵေႃႈ တေလႆႈဢဝ်သိၼ်သီႇလၼႆႉ တႅပ်းတတ်းဢႃႈ။ ဢဝ်ဢီႈသင်တႅပ်းတတ်း။ ၸိုဝ်ႈဝႃႈ ၵူၼ်းၸၼ်ႉသုင်ၼႆႉ ဢဝ်ငိုၼ်းဢဝ်ၶမ်း ဢဝ်ၵုင်ႇဢဝ်မုၼ်ၼႆႉ တႅပ်းတတ်းၸိူဝ်းၼၼ်ႉ ၸိုဝ်ႈဢဝ်သိၼ်ထမ်း သိၼ်သီႇလၼႆႉ မၼ်းမီးၵႃႈၶၼ်ယႂ်ႇဢႃႈ ၼေႃႈ။ ၵွပ်ႈၼၼ်လႄႈ တီႈၼႂ်းသရႃႇသုတ်ႈၼၼ်ႉၵေႃႈ ႁေႃးဝႆႉဝႃႈ ၶုၼ်ၽီတေဝတႃႇၸဝ်ႈၼိုင်ႈ မႃးထၢမ် ၵိင်ႇသု ယႃႇဝ သရႃႇ သႃႇထု ၽြႃးပဵၼ်ၸဝ်ႈၶႃႈ ဢၼ်လီတေႃႇပေႃးထဝ်ႈၼႆႉ ပဵၼ်လီမဵဝ်းဢၼ်လႂ်ၶႃႈ၊ ဢၼ်လီတေႃႇပေႃးထဝ်ႈၼႆႉ ပဵၼ်ဢၼ်လႂ်ၶႃႈ ဝႃႈၸိူင်ႉၼႆ။ ၽြႃးပဵၼ်ၸဝ်ႈလႆႈတွပ်ႇဝႃႈ သီႇလင်ႇ ယႃႇဝ သရႃႇ သႃႇထု ၶုၼ်ၽီတေဝတႃႇဢိူၺ်း ဢၼ်လီတေႃႇပေႃးထဝ်ႈၼႆႉ ပဵၼ်သိၼ်သီႇလဝႃႈ။ ပဵၼ်သင်ၵေႃႈ ဢွၼ်ၵၼ်ဝႃႈၸွမ်းလႄႈ တေႃႇထဝ်ႈဢဵၼ်ၸၼ် ၸႃႉသုတ်းသၼ် ပဵၼ်ဢၼ်လႂ်ၼေႃႈၸဝ်ႈ။ တေႃႇထဝ်ႈဢဵၼ်ၸၼ် ၸႃႉသုတ်းသၼ် ပဵၼ်ဢၼ်လႂ်ၼေႃႈၸဝ်ႈ။ တေႃႇၵူၼ်းႁဝ်းပေႃးထဝ်ႈၼႆႉ ပေႃးထဝ်ႈမႃးဢဵၼ်ၸၼ်လူး ၸွင်ႇၸၼ် ၸၼ်။ ဢဵၼ်တၢင်းၼႃႈၸၼ်ႁေ ဢႅဝ်ၼႆႉ ႁဵတ်းသင်မႃးတိၵ်းတိၵ်း ၶူတ်းမႃးတိၵ်းတိၵ်း ဢဵၼ်ၸၼ်ဢၼ်ၼၼ်ႉ။ ၵွပ်ႈၼၼ် ႁဝ်းတေမႃးတေႃႇထဝ်ႈဢဵၼ်ၸၼ်ၼႃႇ ၸႃႉသုတ်းသၼ် ပဵၼ်ဢၼ်လႂ်ၼေႃႈၸဝ်ႈၼႆ တေဝတႃႇမႃးထၢမ်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၶိုၼ်းတွပ်ႇပၼ်ဝႃႈ သီႇလင်ႇ ယႃႇဝ သရႃႇ သႃႇထု ဢၼ်တေႃႇထဝ်ႈ ဢၼ်ၸႃႉတေႃႇပေႃးထဝ်ႈၼႆႉ ပဵၼ်သိၼ်သီႇလ ဢွၼ်ၵၼ်ဝႃႈၸွမ်းၼေႃႈ။ သိၼ်ထမ်းသီႇလ တိုဝ်းၵမ်တႃႉ ၸႃႉသုတ်းသၼ်တေႃႇထဝ်ႈ။ သိၼ်ထမ်းသီႇလ တိုဝ်းၵမ်တႃႉ ၸႃႉသုတ်းသၼ်တေႃႇထဝ်ႈ။ ဢၼ်တီႈၸႃႉတေႃႇပေႃးထဝ်ႈၼႆႉ ပဵၼ်ဢီႈသင်။ ပဵၼ်သိၼ်သီႇလ။ သိၼ်သီႇလၼႆႉ လႆႈဝႃႈပဵၼ် မွၵ်ႇႁၢင်ႈလီ ပၵ်းလႆႈၵူႈၵေႃႉ ပၵ်းလႆႈၵူႈၶၢဝ်း ဝႃႈၼႆၼေႃႈ။ သိၼ်သီႇလၼႆႉ ပဵၼ်မွၵ်ႇသင်ၵေႃႈ မွၵ်ႇႁၢင်ႈလီႁေ သမ်ႉပၵ်းလႆႈၵူႈၶၢဝ်း ပၵ်းလႆႈၵူႈၵေႃႉ။ ဝႃႈမွၵ်ႇၵုလၢပ်ႇၼႆႉ မွၵ်ႇၼိၼ်းသီႇၼႆႉ ႁၢင်ႈလီယူႇၵေႃႈ ၼႆႉ မွၵ်ႇၶွင်ႇၵေႃႈမီး မွၵ်ႇလႅင်မီး မွၵ်ႇလိူင်ၵေႃႈမီး ၸွင်ႇႁၢင်ႈလီ။ မွၵ်ႇၼိၼ်းသီႇၼႆႉ ႁၢင်ႈလီ။ ၵူၺ်းၵႃႈ မွၵ်ႇၼိၼ်းသီႇၼႆႉ ပေႃးမႄႈဢွၵ်ႇႁဝ်းၶဝ် ၵႂႃႇပၵ်းၼႆတႄႉ ႁၢင်ႈလီ။ ၸွင်ႇႁၢင်ႈလီ။ ႁၢင်ႈလီမႃး ထၢႆႇၶႅပ်းႁၢင်ႈၼႆၵေႃႈ ႁၢင်ႈငၢမ်းမႃး ပေႃးမႄႈဢွၵ်ႇၶဝ်ပၵ်းၼႆ။ ၵူၺ်းၵႃႈ မွၵ်ႇၼႆႉၼႃႇ ၸမ်ဝႃႈ တၵႃႇၶဝ်ၵႂႃႇပၵ်း ပေႃႈဢွၵ်ႇၶဝ်ပၵ်းလူး ၸွင်ႇလႆႈႁၢင်ႈလီ။ ၸွင်ႇလႅပ်ႈ လႅပ်ႈ ပိူၼ်ႈတေဝႃႈ ပဵၼ်ႁၢင်ႈ ပဵၼ်ၵထိူၺ်းႁိုဝ် ပိူၼ်ႈတေဝႃႈၼႆ။ မၼ်းလႅပ်ႈ။ မွၵ်ႇမဵဝ်းၼႆႉၵေႃႈ ဝႃႈ ၸဝ်ႈသၢင်ႇၶဝ်ၵႂႃႇပၵ်း ၼၢႆးၶဝ်ၵႂႃႇပၵ်း တူႉၸဝ်ႈၶဝ်ပၵ်းလႄႈ ၸွင်ႇလႆႈလႅပ်ႈ။ ၶႅၼ်းလႅပ်ႈဢေႃႈ။ မွၵ်ႇဢၼ်ႁၢင်ႈလီ ပၵ်းလႆႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၼၼ်ႉၵေႃႈ ပဵၼ်ႁၢင်ႈၼႆ ပဵၼ်မွၵ်ႇသိၼ်ထမ်းၼႆဢေႃႈ။ ပဵၼ်မွၵ်ႇႁၢင်ႈ။ တူၺ်းလႄႈ ၸဝ်ႈသၢင်ႇဢၼ်ၶဝ် ၶဝ်မႃးၼုင်ႈသၢင်ႇႁေၵေႃႈ ၶဝ်မီးသိၼ် ယူႇၼႂ်းသိၼ် 10 ၼႆၵေႃႈ ႁၢင်ႈလီၼႆႉ ၶဝ်ၸဝ်ႈပၵ်းမွၵ်ႇသိၼ် 10 ၸွင်ႇႁၢင်ႈလီ။ ၸဝ်ႈၶၢဝ်ၶဝ်ၼႆႉၵေႃႈ ႁပ်ႉဢဝ်သိၼ်ပႅတ်ႇ ၶဝ်ပၵ်းမွၵ်ႇသိၼ်ပႅတ်ႇ ၸွင်ႇႁၢင်ႈလီ။ တၵႃႇၵူၼ်းၸၢႆး ႁပ်ႉဢဝ်သိၼ်ႁႃႈ ႁပ်ႉဢဝ်သိၼ်ပႅတ်ႇ ၸွင်ႇႁၢင်ႈလီ။ တၵႃႇၼၢင်းယိင်း ႁပ်ႉဢဝ်သိၼ်ႁႃႈ သိၼ်ပႅတ်ႇ ၸွင်ႇႁၢင်ႈလီ။ တုၸဝ်ႈၶဝ်ၵေႃႈ ပၵ်းဢဝ်သိၼ် ရႁၢၼ်းၶဝ်ၸဝ်ႈ 227 ၼႃႇ။ သိၼ်ၼႆႉတႄႉ ႁဝ်းလူဝ်ႇပွင်ႇၸႂ်ဝႃႈ ဢေႃႈ မၼ်းပဵၼ်မွၵ်ႇႁၢင်ႈလီ ပၵ်းလႆႈၵူႈၵေႃႉ ပၵ်းလႆႈၵူႈၶိင်ႇၵူႈၶၢဝ်း။ ဢၼ်ၼႆႉ လူဝ်ႇမီးသိၼ်ၼႆႉ မၼ်းပဵၼ်ၵၢၼ်လမ်ႇလွင်ႈ။ ၵွပ်ႈပိူဝ်ႈၼၼ်လႄႈ သီႇလေႇၼ သုၵတိင်ႇယၼ်ႇတိ၊ သီႇလေႇၼ ၽေႃးၵသမ်ႇပတႃႇ၊ သီႇလေႇၼ ၼိပ်ႉပုတိင်ႇယၼ်ႇတိ၊ တသ်မႃႇ သီႇလင်ႇ ဝိသေႃးတယေႇ။ ဢွၼ်ၵၼ်ဝႆႉသိၼ်ၽိူၵ်ႇၸိုၼ်ႈၶၢဝ်သႂ်လႄႈဝႃႈ သိၼ်သီႇလၼႆႉဝႃႈ ၼေႃႈ ဢွၼ်ႁွတ်ႈထိုင်လႆႈသုၵတိဝႃႈ။ သိၼ်သီႇလၼႆႉ ဢွၼ်ႁဝ်းမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ။ ပေႃးႁဝ်းမီးသိၼ်သီႇလ ႁဝ်းလႆႈႁွတ်ႈထိုင်သုၵတိၼႆၵေႃႈ မၼ်းပဵၼ်သဵၼ်ႈတၢင်း တႃႇတေၵႆႇၶူဝ် ၸူးထိုင်မၵ်ႉၽူဝ်ႇၼိပ်ႉပၢၼ်ႇၼႆၼႃႇ။ မုၼ်သိၼ်သီႇလၼႆႉ မၼ်းယႂ်ႇမၢၵ်ႈၵႃႈသုင်ၼႃႇ။ မႃးႁဝ်းမႃး ဢၼ်ပေႃႈႁဝ်းၶဝ် လႆႈမႃးဢဝ်လုၵ်ႈၸဝ်ႈၵဝ်ႇၼေႃႈ လုၵ်ႈပိူၼ်ႈလႄႈသင် လုၵ်ႈၸဝ်ႈၵဝ်ႇလႄႈသင် ၶိုၼ်ႈပဵၼ်သၢင်ႇတၢင်ႇပဵၼ်မုၼ်ၼႆႉ ႁႂ်ႈပိူၼ်ႈမီးသိၼ်မီးထမ်း ႁႂ်ႈလႆႈပဵၼ်ၵူၼ်းဢၼ် ၶိုၼ်ႈယႂ်ႇမႂ်ႇသုင်ၵႂႃႇၼႆ။ ဢၼ်ၼႆႉ ၵုသူဝ်ႇဢၼ်ၼႆႉၼႆႉ မၼ်းယႂ်ႇတႄႉယႂ်ႇဝႃႈၼေႃႈ။ ၶုၼ်သၢင်လူင် မႃးၽၢၼ်ႇႁဵတ်းၵေႃႉႁူဝ်မၼ်း 1000 ႁူဝ်ဢႃႈ လၢႆႁူဝ် ၵေႃႉႁူဝ်ၼိုင်ႈႁူဝ် ၼိုင်ႈႁူဝ်ၼႆႉ သမ်ႉၽၢၼ်ႇႁဵတ်းႁူးသူပ်းၼႆႉ 1000 ႁူး ႁူးသူပ်းလၢႆႁူး။ ၵေႃႉႁူဝ်ၼိုင်ႈႁူဝ် ၼိုင်ႈႁူဝ်ၼႆႉ ဢၼ်ႁဝ်းၼိုင်ႈႁူဝ်ၼႆႉ ႁဝ်းပဵၼ်ၵူၼ်းၼႆႉ ႁဝ်းၵေႃႈမီးသူပ်းၼိုင်ႈႁူးၵူၺ်းၼေႃႈ။ ဢၼ်ၼႆႉ သၢင်ၼႆႉ မႃးၽၢၼ်ႇႁဵတ်း 1000 ႁူဝ်၊ ၼိုင်ႈႁူဝ်ၼႆႉ သမ်ႉမီးသူပ်း 1000 ႁူး၊ မီးလၢႆႁူး။ 1000 ႁူဝ် သူပ်း 1000 ႁူးၼႆႉ မႃးမွၵ်ႇလၢတ်ႈပၼ်ၵုၼ်းမုၼ်ၼေႃႈ ၵုသူဝ်ႇၽွၼ်းလီ ဢၼ်ပဵၼ်ပေႃႈသၢင်မႄႈသၢင်ၼႆႉ မီးၸိူင်ႉၼႆ မီးၸိူင်ႉၼႆ တေလႆႈပဵၼ်ၵူၼ်းမျၢတ်ႈၸိူင်ႉၼႆ တေလႆႈပဵၼ်သထေး သထေးၸိူင်ႉၼႆ တေလႆႈပဵၼ်ၸိူင်ႉၼႆ တေလႆႈမီးၸိူင်ႉၼႆ လၢတ်ႈယူႇ တင်းႁိုင်တင်းႁီး ပၢၵ်ႇပီမိူင်းၵေႃႈ ၵုၼ်းမုၼ်ဢၼ် ၼေႃႈ ၽွၼ်းလီဢၼ်လႆႈႁဵတ်း ပေႃႈသၢင်မႄႈသၢင်ၼႆႉ မူတ်းဢမ်ႇသဵင်ႈလႆႈတိူဝ်ႉငၢႆႈငၢႆႈဝႃႈၼႆ။ မုၼ်မၼ်းယႂ်ႇတၢၼ်ႇၼႆႉဢႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ၼႂ်းတၢင်းလူႇတၢင်းတၢၼ်းၼႆႉ မိူဝ်ႈၼႆႉ ပေႃႈမႄႈၶဝ်ဝူၼ်ႉတူၺ်း လူဝ်ႇလႆႈႁူမ်ၸူမ်းၸွမ်းဝႃႈ ႁဝ်းလႆႈဢဝ်လုၵ်ႈႁဝ်းလၢၼ်ႁဝ်း ၶိုၼ်ႈပဵၼ်သၢင်ၼႆၵေႃႈ ၶဝ်ၵေႃႈၸပ်းၸႂ်ၵႂႃႇၼႆၼေႃႈ။ ၸဝ်ႈသၢင်ၸိူဝ်းၼႆႉၵေႃႈ ဢေႃႈ ႁဝ်းပဵၼ်ၸဝ်ႈသၢင် မိူဝ်ႈၼႆႉ ႁဝ်းတေလႆႈၼင်ႈၶႆႇၵူတ်ႇႁႂ်ႈၼႆႉ တေလႆႈဝႆႉတူဝ်ၼိမ်ၸိူင်ႉၼႆ ၼႆၼႆ ၶဝ်ၸပ်းၸႂ်ၼႆ။ ႁဝ်းပဵၼ်ၸဝ်ႈသၢင်ၵေႃႈ ႁဝ်းတေၵိၼ်ၶဝ်ႈၼႆၵေႃႈ ႁဝ်းဢမ်ႇလႆႈၵိၼ်ၵမ်းလဵဝ်ၼႆ ႁဝ်းတေလႆႈသုတ်ႇမုၼ်းၼႆ ႁေႃးပၼ်သူင်ႇမဵတ်ႉတႃႇ ႁႂ်ႈၸင်ႇတေလႆႈၵိၼ် ၼႆၼႆ။ ပေႃးပဵၼ်ၵူၼ်းႁိူၼ်းၼႆ ဢမ်ႇၸႂ်ႈလႄႈ ပေႃးၶဝ်ႈၵၼ်ၼႂ်းသွင်ၽႆးတွင်ႉမႆႈၼႆၵေႃႈ ၶူတ်ႉၵိၼ်ၵမ်းလဵဝ် ဢူႈမႄႈပႆႇၵိၼ်ၵေႃႈ ဝၵ်ႉၵိၼ်ၵမ်းလဵဝ် ၸွင်ႇၸႂ်ႈဢမ်ႇၸႂ်ႈ။ ၼႆႉမႃးႁဵတ်းၸဝ်ႈသၢင်ၼႆႉ ဢေႃႈ ၸဝ်ႈသြႃႇၶဝ်သွၼ်ပၼ် ပႂ်ႉၵမ်းၸဝ်ႈသၢင်သတိလႄႈ ႁဝ်းသူင်ႇမဵတ်ႉတႃႇလႄႈ ႁေႃးသပီႇတိယေႃး ၸင်ႇၵွႆႈသုင်းလႄႈၼႆ ၶဝ်ၵေႃႈၸႂ်ၸပ်းတိတ်း ၽဝၸဝ်ႈသၢင်ၵႂႃႇ ၸူဝ်ႈၵႅပ်ႉၸူဝ်ႈၶၢဝ်းၵေႃႈယဝ်ႉ။ ပေႃးဢဝ်သေႃးၸေႇတၼႃႇဝႃႈၼႆၼေႃႈ သေႃးၸဵတ်းၶျၢၵ်ႈဢၼ်ဝႃႈၼၼ်ႉ ပထမသေႃးၼႆႉ မၼ်းပၼ်ၽွၼ်းလီၸၢတ်ႈၼႆႉၵမ်းလဵဝ်ၼေႃႈ။ သတ်ႉတမသေႃးၼၼ်ႉ သေႃးၵမ်းလိုၼ်းၼၼ်ႉ မၼ်းပၼ်တုတိယၽဝၸၢတ်ႈၼႃႈမႃး။ သေႃးၼႂ်းၵၢင်ႁႃႈဢၼ် သဵၼ်ႈၸႂ်သေႃးသဝၼႁႃႈဢၼ်ၼၼ်ႉ မၼ်းပႃးၵႂႃႇၼႂ်းသမ်ႇသရႃႇဝႃႈ ပႃးၵႂႃႇၼႂ်းလႂ် ဢၼ်မၢၼ်ႈၶဝ်ဝႃႈ ဢလႄႇၸေႃးငႃးၸဵတ်း ဝႃႈၼၼ်ႉ မၼ်းပႃးၵႂႃႇၼႂ်းသမ်ႇသရႃႇ။ ဢၼ်ၸဝ်ႈသၢင်ႇၶဝ်မီးၼမ်ႉၸႂ်ဝႃႈ ႁဝ်းပဵၼ်ၸဝ်ႈသၢင်ႇ ၼႆႉ ႁဝ်းၼုင်ႈသၢင်ႇၵၢၼ်း ၼႆႉၼႆ ဢၼ်ၸႂ်ဢွၼ်ႇၼႆႉ မီးၸိူင်ႉၼႆ ၸူဝ်ႈၽႅပ်ႉတႃလဵတ်းမိုဝ်းၵေႃႈယဝ်ႉ သေႃးႁႃႈဢၼ်ၼၼ်ႉ ၸႂ်ႁဝ်းၼႆႉ ၼိုင်ႈၸၵ်းၵၢၼ်းၼႆႉ မၼ်းပဵၼ်ၵႂႃႇ လူႉၵႂႃႇ ၵုၵ်ႉတေႇ 100,000။ ၶဝ်ၸဝ်ႈမီးၵႅပ်ႉဢွၼ်ႇၵမ်းၵေႃႈ ၵုၵ်ႉတေႇပွင် 500,000 ၼႆႉ မၼ်းၸပ်းၵႂႃႇၼႂ်းမၢၵ်ႇလမ်းႁူဝ်ၸႂ်ၶဝ် တင်းယႂ်ႇတင်းၼမ်။ ဢၼ်ၼႆႉ ၸၢတ်ႈၼႃႈပၢၼ်လိုၼ်း ပေႃးဝႃႈၶဝ်ၵႂႃႇထူပ်းၺႃးသႃႇသၼႃႇၵေႃႈယဝ်ႉ ၶဝ်တေမီးၸႂ်ၶႂ်ႈၼုင်ႈၽႃႈလိူင်သၢင်ႇၵၢၼ်းၼႆႉ ၸၢင်ႈဢွၵ်ႇမူၼ်ႉပူၼ်ႉလွတ်ႈလႆႈၼႆ ၼႆႉပွင်ႇဝႃႈ ၵုသူဝ်ႇၸိူဝ်းၼႆႉၼႆႉ ၽႂ်သမ်ႉပွင်ပဵၼ်လႃႇၼႆ ပေႃႈသၢင်ႇမႄႈသၢင်ႇႁဝ်းၶဝ်ၸိူဝ်းၼႆႉ ပွင်ပဵၼ်ယဝ်ႉ။ ၸိူင်ႉၼင်ႇဝႃႈ ႁဝ်းယွင်ႈပိူၼ်ႈၶိုၼ်ႈ ႁဝ်းၵေႃႈၶိုၼ်ႈ ၸိုၼ်ႈသႂ်ၵျႃႉၼႂ်းၼွၵ်ႈၼႆ ၵုသူဝ်ႇဢၼ်လႆႈႁဵတ်းမႃး မိူဝ်ႈတၼ်းဝၼ်းၼႆႉ ႁႂ်ႈလႆႈမေႃယွၼ်းသူးဝႃႈ ၼိပ်ႉပႃႇၼသ်သ ပၸ်ႉၸယေႃး ႁေႃးတု ႁေ ႁႂ်ႈလႆႈၶဝ်ႈပဵၼ်တၢင်းယွၼ်းသူး ဢွၼ်ႁွတ်ႈဢွၼ်ထိုင် လိုမ်းၵၼ် သၼ်ႇတိ သုၶ မတၶေႇမႃႇ ၼိပ်ႉပၢၼ်ႇ သိူဝ်းသႃႇ တိၵတ်းတိယဵၼ်တိ မီးၽေးၶဵၼ် ၼင်ႇၸႂ်ယိူင်းဢၢၼ်း ယႃႇႁၢင်ႈယႃႇႁၢတ်ႇ ယႃႇၵၢၼ်ယႃႇၵၢင်ႉ ၵူႈၸဝ်ႈၵူႈပႃး ၵူၼ်းၵူႈၼၢင်း ငၢႆႈငၢႆႈလူမ်လူမ် ၶၼ်ၶၼ်ဝႆးဝႆး သေၵမ်းလူၺ်ႈတႃႉၼေႃႈ။